မိူဝ်ႈၼၢင်းသၢဝ်ဢွၼ်ႇၵေႃႉၼိုင်ႈ လႆႈမႃးၶေႉၶဵင်ႇၵဵၼ်ပူ ၼႂ်းႁေႃဝဵင်းၼိုင်ႈ လႆႈထုၵ်ႇၸုမ်းမႁေႇသီႇၸႂ်ႁၢႆႉၶဝ် ၶီႈၼဵၵ်းတဵၵ်းတဵင် ႁဵတ်းႁၢႆႉမၼ်းၼၢင်းလႄႈ မၼ်းၼၢင်းတေဢဝ်တူဝ်လွတ်ႈလႆႈယူႇႁိုဝ် ဢမ်ႇၼၼ် မၼ်းၼၢင်းတေထုၵ်ႇၸုမ်းမႁေႇသီႇၶဝ် ႁဵတ်းႁိုဝ်မၼ်းၼၢင်းၼႆ သိုပ်ႇပႂ်ႉတူၺ်းၼႂ်း ၼၢင်းၵိၼ်ပူလၢႆးၶႃႈၶႃႈ။ ၼၢင်းၵိၼ်ပူလၢႆးၶႃႈ ႁူမ်ႈၵူႈတွၼ်ႈ။ မိူဝ်ႈၵွၼ်ႇဢွၼ်ပူၼ်ႉမႃးၼၼ်ႉ မီးမိူင်းမိူင်းၼိုင်ႈ တီႈၽၢႆႇၽုၵ်ႇသွမ်ႈၵေႃႈလီ လွင်ႈၵႂႃႇတႃႈပႆတၢင်းၵေႃႈ ၶႅမ်ႉတႄႉတႄႉဝႃႈဝႃႈ။ ဢိၵ်ႇပႃး မၢၵ်ႇတဝ်ႈၶဝ်ႈၼမ်ႉ ၵၢၼ်ၵႃႉၶၢႆၼႆၵေႃႈ လီတႄႉတႄႉဝႃႈဝႃႈ။ လႆႈဝႃႈမိူင်းၼႆႉပဵၼ်မိူင်းဢၼ်သိူဝ်းၵျေႃႇတႄႉတႄႉၼႆယူႇယဝ်ႉ။ ၼႂ်းမိူင်းၼၼ်ႉၼင်ႇၵဝ်ႇ မီးၶုၼ်ႁေႃၶမ်း တီႈဢၼ်ယူႇၸွမ်းထမ်းတြႃးပႃးၼိုင်ႈ ဢၼ်မၼ်းၸဝ်ႈၵႆႉမွင်ႇၸႂ်ၼၼ်ႉ ပဵၼ်လွင်ႈဢမ်ႇမီးလုၵ်ႈၼႆယဝ်ႉ။ ၵႃႈ မိူဝ်ႈၶုၼ်ၽီ လႆႈတူၺ်းလူင်းမႃးၼႂ်းမိူင်းၶူင်းၵၢင်လႄႈ လႆႈႁၼ်ၼင်ႇၼၼ် မၼ်းၸဝ်ႈၸင်ႇသူင်ႇပူၶမ်း ပၼ်တီႈၶုၼ်ၽီဢွၼ်ႇၶဝ် ႁႂ်ႈမႃးပၼ်တီႈၶုၼ်ႁေႃၶမ်းယူႇယဝ်ႉ။ ၶုၼ်ၽီဢွၼ်ႇၵေႃႈ ၽၢၼ်ႇႁၢင်ႈႁဵတ်း ၵူၼ်းၶၢႆပူသေ ၶဝ်ႈမႃးၼႂ်းမိူင်းၼၼ်ႉယူႇယဝ်ႉ။ ၵူၼ်းႁဵတ်းၶဝ်ႈၽၵ်းၼႂ်းႁေႃႁၼ်ပူၼၼ်ႉၸိုင် ပဵၼ်ဢၼ်ထုၵ်ႇၸႂ်တႄႉတႄႉဝႃႈဝႃႈ။ ၵူၺ်းၵႃႈ ၵူၼ်းၶၢႆပူဢမ်ႇၶၢႆပၼ်လႄႈ သမ်ႉၶႂ်ႈလူႇပၼ်တီႈၸဝ်ႈႁေႃၶမ်းၼႆ မၼ်းၼၢင်းၵေႃႈလၢတ်ႈဝႃႈ တေလူႇပၼ်ၼႆယူႇယဝ်ႉ။ မၼ်းၼၢင်းၸင်ႇဢဝ်ပူသေ ၶဝ်ႈမႃးၼႂ်းႁေႃယူႇယဝ်ႉ။ ၽိူဝ်ႇမၼ်းဢၢင်ႈႁဵတ်းၽၵ်းၼၼ်ႉ မႃးပိုတ်ႇလူင်ႈၼႆ လႆႈႁၼ်ပူသုၵ်းဝႆႉလႄႈ ပဵၼ်ဢၼ်လၢၵ်ႇလၢၵ်ႇလၢႆးလၢႆးတႄႉတႄႉ။ မၼ်းၼၢင်းၸင်ႇတၢင်ႇလဝ်ႈတီႈႁေႃၶမ်းယူႇယဝ်ႉ။ ၽိူဝ်ႇၶုၼ်ႁေႃၶမ်းလႆႈႁူႉၸိုင် ၸင်ႇပူင်ၶေႃႈၵႂၢမ်းလူင်းဝႃႈ သင်ၽႂ်ၵိၼ်ပူတင်း 101 တူဝ်ၼႆႉမူတ်းၼႆ တေမီးသူးပၼ်ယႂ်ႇယႂ်ႇၼမ်ၼမ်ၼႆယူႇယဝ်ႉ။ ၽိူဝ်ႇၵူၼ်းမိူင်းမၼ်းၸဝ်ႈလႆႈယိၼ်းၵေႃႈ ဢွၼ်ၵၼ်ဝူၼ်ႉဝႃႈ ၽႂ်တေႁဵတ်းပဵၼ်လႆႈၼေႃ ပူပဵၼ်တင်း 101 တူဝ်ၼႆယူႇယဝ်ႉ။ ၵူၺ်းၵႃႈ သမ်ႉမီးၼၢင်းယိင်းဢွၼ်ႇၵေႃႉၼိုင်ႈ တီႈၽၢင်ႁၢင်ႈလဝ်ႈလီလႄႈ မႃးလၢတ်ႈလွင်ႈမၼ်းၼၢင်း တေမႃးၶေႉၵိၼ်ပူ တင်း 101 တူဝ်ၼႆ။ မၼ်းၼၢင်းၵေႃႈ လႆႈၶဝ်ႈၵႂႃႇၼႂ်းႁွင်ႈႁေႃ ဢၼ်ၵူၼ်းၼႂ်းႁေႃၼၼ်ႉ ႁၢင်ႈႁႅၼ်းပူတင်း 101 တူဝ်ၼၼ်ႉဝႆႉယူႇယဝ်ႉ။ ဝၢႆးသေမၼ်းၼၢင်းၶဝ်ႈမႃးယဝ်ႉၵေႃႈ မၼ်းၼၢင်းၵေႃႈ ၵွႆးၵွႆးၵိၼ်ပူ တူဝ်ၼိုင်ႈယဝ်ႉတူဝ်ၼိုင်ႈၵႂႃႇ ႁဵတ်းၼႆယူႇတိၵ်းတိၵ်း ႁၢၼ်ႉတေႃႇပူပေႃးမူတ်း 101 တူဝ်ယူႇယဝ်ႉ။ ဝၢႆးသေမၼ်းၼၢင်းၵိၼ်ပူမူတ်းယဝ်ႉ ၶုၼ်ႁေႃၶမ်းၸင်ႇထၢမ်ဝႃႈ လွင်ႈဢၼ်သူၼၢင်းၼၼ်ႉ ၶႂ်ႈလႆႈသင် မွၵ်ႇလၢတ်ႈၼႄလူး ၼႆယူႇယဝ်ႉ။ ၵွပ်ႈပိူဝ်ႈၵုသူဝ်ႇယွၼ်းမႃးလႄႈ ပိူင်ၼိုင်ႈႁိုဝ် ၼၼ်ၵေႃႈ ၵွပ်ႈပိူဝ်ႈပႃႇရမီႇ တီႈဢၼ်လႆႈႁဵတ်းသၢင်ႈမႃးဝႆႉႁိုဝ်။ မၼ်းၼၢင်းၸင်ႇလၢတ်ႈဝႃႈ ၵွပ်ႈပိူဝ်ႈဝႃႈ ၶႃႈၼၢင်းၼႆႉ ဢမ်ႇမီးပေႃႈမီးမႄႈ ဢမ်ႇမီးတီႈပိုင်ႈဢိင်ယဝ်ႉလႄႈ ၵၢၼ်လႆႈပိုင်ႈဢိင်ပႃႇရမီႇၸဝ်ႈႁဝ်းၼႆႉ ပဵၼ်ၵၢမ်ႇမုၼ်ဢၼ်ယႂ်ႇတႄႉတႄႉ တွၼ်ႈတႃႇၶႃႈၼၢင်းၼႆယူႇယဝ်ႉ။ ၸဝ်ႈၶုၼ်ႁေႃၶမ်းၵေႃႈ ၸင်ႇထတ်းတူၺ်း လွင်ႈယူႇသဝ်းၵိၼ်သၢင်ႈ ၽၢင်ႁၢင်ႈမၼ်းၼၢင်းသေဢမ်ႇၵႃး ပၢႆထတ်းပႃးလွင်ႈဢိင်သရေႇၼၢင်းယိင်း တီႈဢၼ်လီမီးၼၼ်ႉတင်းမူတ်းသေ ၸင်ႇလၢတ်ႈဝႃႈ တေဢဝ်မိူဝ်ႈၼႆႉၵႂႃႇ ၼၢင်းၵေႃႉၼႆႉ တေမီးၸိုဝ်ႈဝႃႈ ၼၢင်းၵိၼ်ပူၼႆသေဢမ်ႇၵႃး တေပဵၼ်ပႃးၼၢင်းဢဵၵ်ႉၵမႁေႇသီႇ ၼၢင်းၶၢင်ႈႁေႃႁဝ်းၼႆယူႇယဝ်ႉ။ ၼၢင်းၵိၼ်ပူၵေႃႈ ၵူမ်ႈၼွမ်းႁပ်ႉဢဝ် ၸွမ်းၼင်ႇၵႂၢမ်းၸဝ်ႈႁေႃၶမ်း လၢတ်ႈဝႆႉၼၼ်ႉယူႇယဝ်ႉ။ ၵူၺ်းၵႃႈ ၸုမ်းၼၢင်းမႁေႇသီႇၶဝ် တီႈလႆႈႁၼ်လွင်ႈမဵဝ်းၼႆၸိုင် ပဵၼ်ဢၼ်ဢမ်ႇႁၢၼ်ႉၸႂ်လႃးလႃး တီႈၸဝ်ႈႁေႃၶမ်း ယုၵ်ႉယွင်ႈၼၢင်းၵိၼ်ပူၼၼ်ႉ မႃးပဵၼ်ဢၵ်ႉၵရမႁေႇသီႇ ၼႂ်းႁၢင်ႈႁေႃၼႆ။ ၸုမ်းၶဝ်တင်းမူတ်းၵေႃႈ ပဵၼ်ဢၼ်မွင်ၸႂ်လႄႈ ၼၵ်းၸႂ်တႄႉတႄႉ။ ၸုမ်းၼၢင်းမႁေႇသီႇၶဝ် ၸင်ႇမႃးဢုပ်ႇဢူဝ်းၵၼ် လွင်ႈတၢင်းဢၼ်ပဵၼ်မႃးတင်းမူတ်းၼၼ်ႉလႄႈ ၸင်ႇတင်ႈမႁေႇသီႇၵေႃႉၼိုင်ႈ ပဵၼ်ႁူဝ်ၼႃႈၶဝ်သေ ဢွၼ်ႁဵတ်းသၢင်ႈၵႂႃႇၼႃႈၼႆယူႇယဝ်ႉ။ မၼ်းၼၢင်းၵေႃႈ ၸင်ႇဢဝ်ငိုၼ်းၶမ်းသေ ပၼ်ႁႂ်ႈၸိူင်ႉၼၢင်းၶဝ် ဢဝ်ၵႂႃႇတွၼ်ႈယိုၼ်ႈပၼ်တီႈ မႄႈၼွမ်းၸဝ်ႈၼၢင်းမႁေႇသီႇၶဝ်တင်းလၢႆသေ သမ်ႉႁႂ်ႈၸိူင်ႉၼၢင်းၶဝ် ၵႂႃႇတွၼ်ႈယိုၼ်ႈဢၢပ်ႈပၼ်တီႈၸဝ်ႈဢမၢတ်ႈလူင်ၶဝ် ဢိၵ်ႇပၢႆပႃးတင်း မေႃပေႇတၢင်ႇလူင် ၼႂ်းႁၢင်ႈႁေႃၼၼ်ႉယူႇယဝ်ႉ။ ၼၢင်းမႁေႇသီႇၵေႃႈ ၸူမ်းသိူဝ်းၸွမ်းၽႅၼ်ၵၢၼ်ထီႉၼိုင်ႈမၼ်းတႄႉတႄႉ။ ယူႇမႃးဝၼ်းၼိုင်ႈ မိူဝ်ႈၶုၼ်ႁေႃၶမ်း တိုၵ်ႉဢွၵ်ႇၵႂႃႇထူပ်းၵူၼ်းဝၢၼ်ႈၵူၼ်းမိူင်းၼွၵ်ႈႁေႃယူႇၼၼ်ႉ ၸဝ်ႈၼၢင်းၵိၼ်ပူသမ်ႉ တွင်ႉၸဵပ်းၸမ်ၵိူတ်ႇၵမ်းလဵဝ်လႄႈ ၸင်ႇႁႂ်ႈၸိူင်ႉၼၢင်းၶဝ် ၵႂႃႇၽိတ်ႈမွၵ်ႇပၢင်းဢဝ် မႄႈၵဵပ်းတွၼ်ႈတႃႇမႃး ၸွႆႈလူလုမ်းလႃးမၼ်းၼၢင်းယူႇယဝ်ႉ။ ဝၢႆးသေမၼ်းၼၢင်းၵိူတ်ႇယဝ်ႉၵေႃႈ ပိူဝ်ႈပဵၼ်ဢၼ်ႁိူဝ်ႉမွႆႈၼႃႇလႄႈ လႆႈၼွၼ်းလပ်းၵႂႃႇၵမ်းလဵဝ်။ မႄႈၵႅပ်းၶဝ်သမ်ႉ လႆႈႁၢင်ႈႁႅၼ်းမႃဢွၼ်ႇတူဝ်ၼိုင်ႈဝႆႉသေ သမ်ႉဢဝ်လုၵ်ႈဢွၼ်ႇတင်း 101 ၵေႃႉၼၼ်ႉ ဢွၵ်ႇႁၢင်ႈဢွၵ်ႇႁေႃၵႂႃႇၵမ်းလဵဝ်။ ၵွပ်ႈပိူဝ်ႈၶိုၼ်းၼၼ်ႉလိုၵ်ႉၼႃႇလႄႈ ၸိူင်ႉၼၢင်းၶဝ် ၸင်ႇဢဝ်လုၵ်ႈဢွၼ်ႇတင်း 101 ၵေႃႉၼၼ်ႉ ၵႂႃႇဝႆႉၼႂ်းၶွၵ်ႈမူယူႇယဝ်ႉ။ ဝၢႆးသေၼၼ်ႉ မႄႈၼူမ်းၵေႃႈ ၸင်ႇဢဝ်မႃၼွႆႉဢွၼ်ႇၼၼ်ႉ ၵႂႃႇဝႆႉတီႈႁိမ်းၼၢင်းၵိၼ်ပူယူႇယဝ်ႉ။ ၼၢင်းၵိၼ်ပူၵေႃႈ ၵွပ်ႈပိူဝ်ႈႁိူဝ်ႉမွႆႈၼႃႇလႄႈ ဢမ်ႇႁူႉတူဝ်ႁူႉၶိင်းၼႆလႄႈ ၽိူဝ်ႇတိုၼ်ႇမႃးသမ်ႉ လႆႈႁၼ်လုၵ်ႈမၼ်းၼၢင်း ဢမ်ႇၸႂ်ႈၵူၼ်းသမ်ႉပဵၼ်မႃၼႆ ပဵၼ်ဢၼ်တိူဝ်ႉဢူၵ်းတိူဝ်ႉၸႂ်မၼ်းၼၢင်းတႄႉတႄႉ။ ထၢမ်ၽႂ်ၵႂႃႇတၢင်းလႂ်ၵေႃႈ သမ်ႉဝႃႈလုၵ်ႈမၼ်းၼၢင်းၼႆႉ ပဵၼ်မႃတႄႉတႄႉၼႆ ပဵၼ်ဢၼ်တႅင်းဢူၵ်းတႅင်းၸႂ်မၼ်းၼၢင်းတႄႉတႄႉဝႃႈဝႃႈ။ ၶုၼ်ႁေႃၶမ်းၵေႃႈ ဝၢႆးသေမၼ်းၸဝ်ႈ လႆႈၵႂႃႇထူပ်းၵူၼ်းဝၢၼ်ႈၵူၼ်းမိူင်းယဝ်ႉသေ ၽိူဝ်ႇလႆႈႁူႉဝႃႈ ၼၢင်းၵိၼ်ပူၵိူတ်ႇလုၵ်ႈယဝ်ႉၼႆ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းတႄႉတႄႉ။ တင်းၸူမ်းပႆႇတၼ်းႁၢႆ မႄႈၼူမ်းသမ်ႉဝႃႈ လုၵ်ႈမၼ်းၸဝ်ႈပဵၼ်မႃၼွႆႉဢွၼ်ႇၼႆ မၼ်းၸဝ်ႈလီဢၢႆၼႃႇလႄႈ ၸင်ႇလိုပ်ႈၼၢင်းၵိၼ်ပူ ၵႂႃႇပဵၼ်ၵူၼ်းလဵင်ႉမႃႉၵမ်းလဵဝ်ၼႆ။ မၼ်းၼၢင်းၵေႃႈ ၵွပ်ႈဢမ်ႇၽွင်းလိူဝ်ၼႂ်းဢႃႇၼႃႇဢမိင်ႉ တီႈၶုၼ်ႁေႃၶမ်းၸဝ်ႈ ပူင်လူင်းမႃးလႄႈ ၼၢင်းၵေႃႈ ၵႂႃႇႁဵတ်းၵူၼ်းလဵင်ႉမႃႉ တီႈၶွၵ်ႈမႃႉၼၼ်ႉယူႇ။ ပႅၵ်ႉသမ်ႉဝႃႈ မၼ်းၼၢင်းဢမ်ႇယုမ်ႇဝႃႈ မႃဢွၼ်ႇၼႆႉ ပဵၼ်လုၵ်ႈမၼ်းၼၢင်းၼႆၵေႃႈ လွင်ႈတၢင်းႁၵ်ႉမႄႈဢၼ်ဝႃႈၼႆႉ ဢမ်ႇပၼ်ပိူင်ႈပၼ်ၵိူင်းၵႂႃႇတၢင်းလႂ် လုမ်းလႃးမႃၼွႆႉၼၼ်ႉယူႇ။ ယဝ်ႉလွမ်လွမ်ဝူၼ်ႉဝႃႈ ဝၼ်းၼိုင်ႈတေလႆႈႁၼ်လုၵ်ႈတႄႉမၼ်းယူႇၼႆ လွမ်မုင်ႈမွင်းဝႆႉႁဵတ်းၼႆယူႇၵူႈဝၼ်း။ လုၵ်ႈဢွၼ်ႇတင်း 101 ၵေႃႉၼၼ်ႉ ဝၢႆးသေမႄႈၼူမ်းၶဝ်ၼၼ်ႉ လႆႈဢဝ်ၵႂႃႇပွႆႇဝႆႉၼႂ်းၶွၵ်ႈမူၼၼ်ႉယဝ်ႉၼႆ မႄႈမူၵေႃႈ ၸွႆႈၵၼ်လုမ်းလႃးတူၺ်းထိုင်လုၵ်ႈဢွၼ်ႇတင်း 101 ၵေႃႉၼၼ်ႉယူႇၵူႈဝၼ်း။ ဝၼ်းၼိုင်ႈမႃး ၸုမ်းၼၢင်းမႁေႇသီႇၶဝ်ႁူႉဝႃႈ လုၵ်ႈဢွၼ်ႇၼၼ်ႉပႆႇတၢႆၼႆ ၶဝ်ၸင်ႇၸွႆႈၵၼ်ႁႃတၢင်းဢွၵ်ႇမၼ်းယူႇယဝ်ႉ။ ႁူဝ်ၼႃႈမႁေႇသီႇတႄႉလၢတ်ႈဝႃႈ ယႃႇမႆႈၸႂ်သင်ၼႆ။ ၽိူဝ်ႇဝၼ်းၼိုင်ႈမႃး ၶဝ်မႁေႇသီႇတင်းမူတ်းၵေႃႈ ဢွၼ်ၵၼ်ဢမ်ႇယူႇလီၽွမ်ႉၵၼ်တင်းမူတ်းလႄႈ ဝၢႆးသေ ၶုၼ်ႁေႃၶမ်းႁူႉလွင်ႈၼႆႉၵႂႃႇၵေႃႈ ပဵၼ်ဢၼ်ၼၵ်းဢူၵ်းၼၵ်းၸႂ်တႄႉတႄႉဝႃႈဝႃႈ။ မေႃယႃၶဝ်တႄႉလၢတ်ႈဝႃႈ သင်လႆႈၵိၼ်ၼိူဝ်ႉမႄႈမူမၢၼ်းတႄႉၼႆ တေလီၶိုၼ်ႈမႃးယူႇ။ မၼ်းၸဝ်ႈၸင်ႇသင်ႇႁႂ်ႈဢမၢတ်ႈၵႂႃႇဢဝ်မူၵမ်းလဵဝ်ယဝ်ႉ။ မႄႈမူၶဝ်ၵေႃႈ ၽိူဝ်ႇလႆႈႁူႉဝႃႈ ဢမၢတ်ႈၶဝ်တေဢဝ်ၶဝ်တၢႆၼႆ ၶဝ်ၸင်ႇဢုပ်ႇၵုမ်ၵၼ်သေ မႄႈမူဢၼ်ပဵၼ်ႁူဝ်ၼႃႈၶဝ်ၼၼ်ႉ ၸင်ႇလၢတ်ႈဝႃႈ ပေႃးၼၼ် ႁဝ်းတေဢဝ်လုၵ်ႈဢွၼ်ႇၼႆႉ ၵႂႃႇၽၢၵ်ႇဝႆႉတီႈမႄႈဝူဝ်းလူင်ၼႆယူႇယဝ်ႉ။ မႄႈဝူဝ်းလူင်ၵေႃႈ ၽိူဝ်ႇႁၼ်လုၵ်ႈဢွၼ်ႇၼႆ မီးၸႂ်ပီႈႁီႉသေ လႆႈလဵင်ႉလူလုမ်းလႃးလုၵ်ႈဢွၼ်ႇၵႂႃႇယူႇယဝ်ႉ။ ၵူၺ်းၵႃႈဝႃႈ လွတ်ႈလႆႈ ၸုမ်းမႁေႇသီႇၶဝ်ႁၼ်ထႅင်ႈလႄႈ မႄႈဝူဝ်းၵေႃႈ ၸင်ႇလႆႈဢွၼ်ဢဝ် လုၵ်ႈဢွၼ်ႇတင်း 101 ၵေႃႉၼၼ်ႉ ၵႂႃႇၽၢၵ်ႇဝႆႉႁႂ်ႈမႄႈၵႂၢႆးလူင် လဵင်ႉလူလုၵ်ႈဢွၼ်ႇၶဝ်ဝႆႉယူႇ။ ဢမ်ႇႁိုင်ဢမ်ႇၼၢၼ်းသင် ၽိူဝ်ႇဝႃႈၸုမ်းမႁေႇသီႇၶဝ်ႁူႉယဝ်ႉၼႆ မႄႈၵႂၢႆးလူင်ၼၼ်ႉၵေႃႈ ၵွပ်ႈပိူဝ်ႈဢမ်ႇၶႂ်ႈႁႂ်ႈလုၵ်ႈဢွၼ်ႇတင်း 101 ၵေႃႉၼၼ်ႉ လႆႈထူပ်းၽေးၼႆလႄႈ ၸင်ႇလႆႈၵႂႃႇၽၢၵ်ႇဝႆႉတီႈ မႄႈၸၢင်ႉလူင်ၼၼ်ႉ ႁႂ်ႈလုမ်းလႃးၵႂႃႇပၼ်ထႅင်ႈၼႆယူႇ။ ၵူၺ်းၵႃႈဝႃႈ ဢမ်ႇလွတ်ႈပူၼ်ႉလႆႈ ၸုမ်းမႁေႇသီႇၶဝ်ၸႂ်ႁၢႆႉၼႆလႄႈ မႄႈၸၢင်ႉလူင်ၼၼ်ႉၵေႃႈ ၸင်ႇဢွၼ်ဢဝ်လုၵ်ႈဢွၼ်ႇတင်း 101 ၵေႃႉၼၼ်ႉ ဢဝ်ၵႂႃႇဝႆႉၼႂ်းထိူၼ်ႇလူင်သေ မၼ်းၵေႃႈလႆႈပၢႆႈၶဝ်ႈၵႂႃႇၼႂ်းထိူၼ်ႇလူင်ၼၼ်ႉယူႇယဝ်ႉ။ ၵွပ်ႈပိူဝ်ႈမုၼ်ၵၢမ်ႇပႃႇရမီႇလုၵ်ႈဢွၼ်ႇမီးဝႆႉလႄႈ ၸဝ်ႈယွတ်ႈသႄႉ ၸင်ႇလႆႈထူပ်းႁၼ်မႅၼ်ႈၺႃးလုၵ်ႈဢွၼ်ႇသေ လႆႈလဵင်ႉလူၶဝ်မႃးဝႆႉယူႇယဝ်ႉ။ ဝၼ်းၼိုင်ႈ မူးသိူဝ်းၵူၼ်းႁႃၶွင်ထိူၼ်ႇၵေႃႉၼိုင်ႈ လႆႈၶဝ်ႈၵႂႃႇၼႂ်းထိူၼ်ႇလုၵ်ႉလူင်လႄႈ ၽိူဝ်ႇလႆႈႁၼ်လုၵ်ႈဢွၼ်ႇၼႂ်းထိူၼ်ႇၼၼ်ႉၼမ်ၼႃႇလႄႈ မၼ်းၵေႃႈပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈ။ မၼ်းၸင်ႇႁိပ်ႈလႅၼ်ႈဢွၵ်ႇမႃးသေ တွၼ်ႈတႃႇတေၵႂႃႇတၢင်ႇလဝ်ႈၼႄၸဝ်ႈႁေႃၶမ်းၵမ်းလဵဝ်။ ၵူၺ်းၵႃႈ ဝၼ်းၼၼ်ႉၸဝ်ႈႁေႃၶမ်းသမ်ႉ လႆႈလူင်းသူႇၸႂ်ၵူၼ်းဝၢၼ်ႈၵူၼ်းမိူင်းလႄႈ မၼ်းၸၢႆးၵေႃႈ ၸင်ႇတၢင်ႇလဝ်ႈလွင်ႈတၢင်းမၼ်း တီႈႁူဝ်ၼႃႈမႁေႇသီႇၼၼ်ႉယူႇယဝ်ႉ။ ၸဝ်ႈၼၢင်းမႁေႇသီႇၵေႃႈ ၸင်ႇတွၼ်ႈငိုၼ်းၶမ်းမၼ်းသေ လၢတ်ႈဝႃႈ ယႃႇပေလၢတ်ႈၼႄၽႂ်ထႅင်ႈ မိူဝ်းလႆႈယဝ်ႉၼႆ။ ဝၢႆးသေၶုၼ်ႁေႃၶမ်းပွၵ်ႈမႃးယဝ်ႉ ၼၢင်းမႁေႇသီႇၵေႃႈ ၸင်ႇတၢင်ႇလဝ်ႈဝႃႈ ၶႃႈၼၢင်းၶႂ်ႈလူႇတၢၼ်းတီႈၽူႈမီးသိၼ်ၼႆ။ ၶုၼ်ႁေႃၶမ်းၸင်ႇဝူၼ်ႉဝႃႈ ၼႂ်းမိူင်းႁဝ်းၼႆႉ ၽူႈမီးသိၼ်ပႅင်ႇသေၸဝ်ႈယႃႇသေႉၼႆႉ ဢမ်ႇမီးၽႂ်ၼႆ။ မၼ်းၸဝ်ႈၸင်ႇႁႂ်ႈဢမၢတ်ႈၶဝ် ၵႂႃႇၽိတ်ႈပၢင်းဢဝ်ၸဝ်ႈယႃႇသေႉ တီႈဢၼ်ယူႇၼႂ်းထိူၼ်ႇလူင်ၼၼ်ႉ ႁႂ်ႈမႃးႁပ်ႉဢဝ်တႃႇၼၶဝ်ႈသွမ်းၽၵ်းသွမ်း တီႈမႁေႇသီႇၼႆယူႇယဝ်ႉ။ ဝၢႆးသေၸဝ်ႈယႃႇသေႉၵႂႃႇယဝ်ႉ ၸိူင်ႉၼၢင်းၶွင်မႁေႇသီႇၵေႃႈ လႆႈဢဝ်ၶဝ်ႈပၼ်ႈၼိုင်ႈ 101 ၵွၼ်ႈၼၼ်ႉ ၵႂႃႇယိုၼ်ႈပၼ်လုၵ်ႈဢွၼ်ႇတင်း 101 ၵေႃႉၼၼ်ႉယူႇ။ မၼ်းၼၢင်းၸင်ႇလၢတ်ႈဝႃႈ ၸဝ်ႈယႃႇသေႉၽၢၵ်ႇႁႂ်ႈမၼ်းၼၢင်း ဢဝ်မႃးပၼ်ၸဝ်ႈႁဝ်းၵူႈၵေႃႉၼႆယူႇယဝ်ႉ။ ဝၢႆးသေမၼ်းၼၢင်းႁၼ်ဝႃႈ ဢွၼ်ႇၵူႈၵေႃႉၵိၼ်မူတ်းယဝ်ႉၼႆ မၼ်းၼၢင်းၸင်ႇႁိပ်ႈပႆဢွၵ်ႇထိူၼ်ႇလူင်ၼၼ်ႉၵမ်းလဵဝ်။ ၽိူဝ်ႇၸဝ်ႈယႃႇသေႉမႃး လႆႈထူပ်းႁၼ်ၶၢပ်ႈတူဝ်လုၵ်ႈဢွၼ်ႇတင်း 101 ၵေႃႉၵူၺ်းလႄႈ ပဵၼ်ဢၼ်ၼႅင်ႈဢူၵ်းၼႅင်ႈၸႂ်တႄႉတႄႉဝႃႈဝႃႈ။ မၼ်းၸဝ်ႈၸင်ႇၼင်ႈသမႃႇထိသေ ဝူၼ်ႉဝႃႈ ႁႂ်ႈပဵၼ်ၸွမ်းၵၢမ်ႇၸွမ်းမုၼ်ၵႂႃႇၼႆယူႇယဝ်ႉ။ ၵၢင်ၼႂ်ၸဝ်ႉဝၼ်းၼၼ်ႉ မၼ်းၸဝ်ႈလႆႈပႆဢွၵ်ႇမႃးတီႈႁိမ်းၵျွင်းမၼ်းၸဝ်ႈလႄႈ လႆႈယိၼ်းသဵင်တူၼ်ႈမႆႉတူၼ်ႈမွၵ်ႇ ပဵၼ်သဵင်လုၵ်ႈဢွၼ်ႇမေႃးပၼ်းၵႂႃႇလႄႈ မၼ်းၸဝ်ႈၵေႃႈပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းတႄႉတႄႉဝႃႈဝႃႈ။ ၵူၼ်းဝၢၼ်ႈၵူၼ်းသူၼ်ၵေႃႈ ပိူဝ်ႈလႆႈႁူႉၶၢဝ်ႇၼႆႉၸိုင် ဢွၼ်ၵၼ်သွပ်ႉသႅပ်ႉမေႃးပၼ်းၵႂႃႇတင်းဝဵင်း။ ၸိူင်ႉၼၢင်းၶဝ်ၵေႃႈ ၸင်ႇတၢင်ႇလဝ်ႈလွင်ႈတၢင်းမၼ်းတင်းမူတ်းၼႄတီႈမႁေႇသီႇ ၸႂ်ႁၢႆးၼၼ်ႉယူႇယဝ်ႉ။ ဝၼ်းၼိုင်ႈ မိူဝ်ႈၽွင်းၸဝ်ႈယသေႉတိုၵ်ႉၶဝ်ႈၵႂႃႇၼႂ်းထိူၼ်ႇယူႇၼၼ်ႉ ၸုမ်းဢမၢတ်ႈၶဝ် ဢၼ်ၸဝ်ႈၼၢင်းမႁေႇသီႇၼၼ်ႉသူင်ႇမႃး လႆႈၽၼ်းတူၼ်ႈမႆႉတူၼ်ႈမွၵ်ႇ တီႈႁိမ်းၵျွင်းမၼ်းၸဝ်ႈလႄႈ ဢိၵ်ႇပႃး ၸုမ်းဢမၢတ်ႈၶဝ် ဢွၼ်ၵၼ်တေႃႉတေႃႉႁၢမ်ႁၢမ် ဢဝ်တူၼ်ႈမႆႉတူၼ်ႈမွၵ်ႇတင်းမူတ်းၼၼ်ႉ ၵႂႃႇလွင်ႈၼမ်ႉပႅတ်ႈၵမ်းလဵဝ် ၼင်ႇၵႂၢမ်းမႁေႇသီႇယူႇ။ ၽိူဝ်ႇဝႃႈ ၸဝ်ႈယသေႉမႃးႁွတ်ႈယဝ်ႉ ဢမ်ႇႁၼ်တူၼ်ႈမႆႉတူၼ်ႈမွၵ်ႇလႄႈ မၼ်းၸဝ်ႈၸင်ႇၼင်ႈသမႃႇထိသေ လႆႈႁူႉႁၼ်လွင်ႈတၢင်းတင်းမူတ်းၵႂႃႇလႄႈ မၼ်းၸဝ်ႈၵေႃႈ ၸင်ႇပွႆႇဝၢင်းၶႂၢင်းၸႂ်သေ ႁႂ်ႈပဵၼ်ၸွမ်းၵၢမ်ႇၸွမ်းမုၼ်ၼႆယူႇ။ ၼႂ်းဝၼ်းၼၼ်ႉၼင်ႇၵဝ်ႇ မိူဝ်ႈပူႇၸၢင်ႈသၵ်ႉလႄႈၼၢႆးၸၢင်ႈသၵ်ႉ ၵႂႃႇသၵ်ႉၶူဝ်းယူႇၼၼ်ႉ လႆႈႁၼ်တူၼ်ႈမႆႉဢွၼ်ႇ ၼမ်တႄႉၼမ်ဝႃႈလႄႈ ၶႃသွင်ၵေႃႉၽူဝ်မေးၵေႃႈ ၸင်ႇၸွႆႈၵၼ် ဢဝ်တူၼ်ႈမႆႉဢွၼ်ႇတင်းမူတ်းၼၼ်ႉ ႁဵတ်းပဵၼ်လိုၼ်ႈၽိုၼ်းဢွၼ်ႇသေ ဢဝ်ၵႂႃႇဝႆႉတီႈႁိူၼ်းယူႇ။ ၶႃသွင်ၵေႃႉဢုပ်ႇၵၼ်ဝႃႈ ၽိုၼ်းတႃႇမိူဝ်ႈၽုၵ်ႈမိူဝ်ႈႁိုဝ်းတႄႉမီးယူႇၼႆ။ ၽိူဝ်ႇထိုင်ၵၢင်ၼႂ်မႃး ၼၢႆးၸၢင်ႈသၵ်ႉ ၽုၺ်ႇၽၵ်းတူႁိူၼ်းဢွၵ်ႇမႃးသေ လႆႈႁၼ်လုၵ်ႈဢွၼ်ႇတင်းလၢႆဝႆႉလႄႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉ။ မၼ်းၼၢင်းၸင်ႇထၢမ်လွင်ႈတၢင်းတင်းမူတ်းမႃးသေ လုၵ်ႈဢွၼ်ႇၵေႃႈ လၢတ်ႈလွင်ႈပဵၼ်ၵႂႃႇပဵၼ်မႃးတင်းမူတ်းသေလႄႈ ၼၢႆးၸၢင်ႈသၵ်ႉၵေႃႈ ၸင်ႇလၢတ်ႈဝႃႈ ဢမ်ႇပဵၼ်သင်ၼႃႈလၢၼ် ဢၼ်ပူၼ်ႉၵေႃႈႁႂ်ႈပူၼ်ႉၵႂႃႇ တေဢဝ်ၼႆႉၵႂႃႇၼႃႈ မႃးယူႇမူၼ်ႈမူၼ်ႈပျေႃႇပျေႃႇ ၸွမ်းႁႃးပူႇယႃႈလႃႈၼႃႈၼႆ။ ထိုင်မႃးဝၼ်းၼိုင်ႈ ၽွင်းၶုၼ်ၽီတူၺ်းလူင်းမႃး ၼႂ်းမိူင်းၵူၼ်းသေလႄႈ ၸင်ႇႁႂ်ႈၶုၼ်ၽီဢွၼ်ႇၶဝ် ဢဝ်ၵႆႇၶမ်းတူဝ်ၼိုင်ႈ ဢိၵ်ႇတင်းဝႅၼ်ဢၼ်ၼိုင်ႈသေ ပၼ်လုၵ်ႈဢွၼ်ႇၶဝ်ၼၼ်ႉယူႇ။ မၼ်းၸဝ်ႈၸင်ႇလၢတ်ႈ လွင်ႈဢၼ်ပဵၼ်မႃးတင်းမူတ်းသေလႄႈ ၸင်ႇႁႂ်ႈလုၵ်ႈဢွၼ်ႇၶဝ် ၵႂႃႇၶေႉၶဵင်ႇဢဝ်ဝၢၼ်ႈဢဝ်မိူင်း တီႈၶုၼ်ႁေႃၶမ်းၼၼ်ႉယူႇၼႆယဝ်ႉ။ ထိုင်ဝၼ်းၼိုင်ႈမႃး လုၵ်ႈဢွၼ်ႇၶဝ်တင်းမူတ်း ၵႂႃႇၵၼ်ႇတေႃးဝႆႈသႃ ပူႇယႃႈတင်းသွင်ယဝ်ႉလႄႈ ၼွင်ႉၵေႃႉလဵၵ်ႉၼၼ်ႉၵေႃႈ ၸင်ႇသုပ်းၵႂၢင်းသႅင်ၼၼ်ႉသေ လႅၵ်ႈလၢႆႈၶူဝ်းမႂ်ႇၸိုၼ်ႈသႂ်ပၼ်ၵူႈၵေႃႉယူႇ။ ဝၢႆးသေၼၼ်ႉ လုၵ်ႈဢွၼ်ႇတင်းမူတ်း 101 ၵေႃႉၼၼ်ႉၵေႃႈ ဢွၼ်ၵၼ်ပႆလတ်းၶဝ်ႈထိူၼ်ႇယုမ်ႇၶိူဝ်းၼၼ်ႉၵႂႃႇ တွၼ်ႈတႃႇ ၵႂႃႇၶေႉၶဵင်ႇဢဝ်ဝၢၼ်ႈဢဝ်မိူင်း ၸွမ်းၶုၼ်ႁေႃၶမ်း ၼႂ်းမိူင်းၼၼ်ႉ။ ၼႂ်းဝၼ်းၼၼ်ႉ ၼွင်ႉပၢႆဢၼ်ပဵၼ်ၵူၼ်းယိင်းၼၼ်ႉ လႆႈမႃးတၢင်ႇလဝ်ႈတီႈၶုၼ်ႁေႃၶမ်း လွင်ႈတီႈၶဝ်တင်း 101 ၵေႃႉၼၼ်ႉ ၶႂ်ႈမႃးၶဵင်ႇတႃႉ တေႃႇၵႆႇၸွမ်းၸဝ်ႈၶုၼ်ႁေႃၶမ်းလႄႈ သင်ဝႃႈသုမ်းၼႆ တေႁဵတ်းၶႃႈၸႂ်ႉၸဝ်ႈၶုၼ်ႁေႃၶမ်းၼႆ ဢိၵ်ႇပႃးတင်း တေပၼ်မုင်းၵူၺ်းတၼ်းၸႂ်ၼႆယူႇ။ ၶုၼ်ႁေႃၶမ်းၵေႃႈ ၽိူဝ်ႇလႆႈယိၼ်းမဵဝ်းၼၼ်ႉၸိုင် မၼ်းၸဝ်ႈၸင်ႇတွပ်ႇႁပ်ႉသေ လႆႈဢဝ်ၵႆႇ တီႈဢၼ်ၵတ်ႉၶႅၼ်ႇသေပိူၼ်ႈၼႂ်းမိူင်းၼၼ်ႉ မႃးတေႃႇယူႇယဝ်ႉ။ လုၵ်ႈဢွၼ်ႇၵေႃႉၼိုင်ႈ ၸင်ႇလႆႈဝၢင်းၵႆႇလူင်းသေလၢတ်ႈဝႃႈ ၵႆႇဢိူၺ် တေပေႉႁိုဝ်သုမ်း ယူႇတီႈမႂ်းလုမ်းလုမ်းယဝ်ႉၼႆ။ ၵႆႇတူဝ်ၼၼ်ႉၵေႃႈပဵၼ်ၵႆႇၶုၼ်ၽီလႄႈ ၶေႉၶဵင်ႇၵမ်းလဵဝ်ၵူၺ်းၵေႃႈ ၵႆႇၶုၼ်ႁေႃၶမ်းသုမ်းၵႂႃႇၵမ်းလဵဝ်။ ၶုၼ်ႁေႃၶမ်းၸင်ႇဢုပ်ႇၵုမ်ၵၼ်တင်းဢမၢတ်ႈၽွင်းမိူင်းၶဝ်ယူႇ။ လုၵ်ႈဢွၼ်ႇၶဝ်ၵေႃႈ ၽိူဝ်ႇႁၼ်မဵဝ်းၼၼ်ႉၸိုင် ၸင်ႇတွင်ႇလဝ်ႈလၢတ်ႈဝႃႈ ႁဝ်းၶဝ်ဢမ်ႇၶႂ်ႈလႆႈႁၢင်ႈၶႂ်ႈလႆႈႁေႃယဝ်ႉ၊ ၶႂ်ႈလႆႈၼၢင်းယိင်း တီႈဢၼ်ၸဝ်ႈႁဝ်း ဢဝ်ႁဵတ်းပဵၼ်ၵူၼ်းလဵင်ႉမႃႉၵူၺ်းၼႆ။ မၼ်းၸဝ်ႈၸင်ႇႁႂ်ႈဢမၢတ်ႈၶဝ် ဢဝ်ၼၢင်းၵိၼ်ပူမႃးၵမ်းလဵဝ်။ ၼၢင်းၵိၼ်ပူတႄႉ ၶတ်းၸႂ်ႁဵတ်းၵၢၼ် လဵင်ႉမႃႉၼႂ်းၶွၵ်ႈမႃႉၼၼ်ႉ ႁဵတ်းၼႆယူႇၵူႈဝၼ်း။ မိူဝ်ႈဢမၢတ်ႈၶဝ်မႃးထိုင်ၸိုင် ၸင်ႇႁႂ်ႈမၼ်းၼၢင်း ၶဝ်ႈၼႂ်းႁၢင်ႈၼႂ်းႁေႃၵမ်းလဵဝ်ၼႆ။ မၼ်းၼၢင်းၵေႃႈ ၸင်ႇၶဝ်ႈၵႂႃႇၼႂ်းႁၢင်ႈၼႂ်းႁေႃသေ ၵႂႃႇၶုပ်ႉဝႆႈ ၸဝ်ႈႁေႃၶမ်းယူႇ။ လုၵ်ႈဢွၼ်ႇၶဝ်ၵေႃႈ မိူဝ်ႈလႆႈႁၼ် မႄႈၶဝ်ၸိုင် ၸင်ႇႁွင်ႉဝႃႈမႄႈၼႆယူႇ။ ၼၢင်းၵိၼ်ပူၸင်ႇလၢတ်ႈဝႃႈ လုၵ်ႈၶႃႈၼၢင်းၼၼ်ႉပဵၼ်မႃၵူၺ်းၼႆ။ မၼ်းၸဝ်ႈၸင်ႇဢထိထၢၼ်ႇဝႃႈ သင်ဝႃႈလုၵ်ႈဢွၼ်ႇၸိူဝ်းၼႆႉပဵၼ်လုၵ်ႈၶႃႈတႄႉၸိုင် ႁႂ်ႈၽူၼ်တူၵ်းလူင်းမႃးပဵၼ်ၼမ်ႉၼူမ်းၼႆ။ လိူၵ်ႈလႄႇလႄႇ ၽူၼ်ၵေႃႈတူၵ်းလူင်းမႃးပဵၼ်ၼမ်ႉၼူမ်းတႄႉ။ မိူဝ်ႈၶုၼ်ႁေႃၶမ်းႁၼ်မဵဝ်းၼၼ်ႉၸိုင် ၸင်ႇၶႂ်ႈထၢမ်လွင်ႈပဵၼ်မႃးၸိူဝ်းၼၼ်ႉ တီႈလုၵ်ႈဢွၼ်ႇၶဝ်ယူႇ။ လုၵ်ႈဢွၼ်ႇၶဝ်ၵေႃႈ ၸင်ႇတၢင်ႇလဝ်ႈၼႄ လွင်ႈတီႈၵႂႃႇတီႈမႃးတင်းမူတ်းလႄႈ မၼ်းၸဝ်ႈၵေႃႈ ၸင်ႇယွၼ်းၼွမ်းတီႈလုၵ်ႈမၼ်းၸဝ်ႈတင်း 101 ၵေႃႉသေ ၸင်ႇယုၵ်ႉဢဝ်ၼၢင်းၵိၼ်ပူ ၶိုၼ်းပဵၼ်မႁေႇသီႇလူင်ၼႂ်းမိူင်းၼၼ်ႉယူႇယဝ်ႉ။ ၽၢႆႇၼၢင်းၵိၼ်ပူတႄႉ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းတႄႉတႄႉ။ ဝၢႆးလိုၼ်းသုတ်း ၼႃႈႁိူၼ်းမူၼ်းဢၼ်ဝႃႈၼၼ်ႉ တီႈဢၼ်ၼၢင်းၵိၼ်ပူ ပႂ်ႉမုင်ႈမွင်းယူႇၵူႈဝၼ်းၼၼ်ႉၵေႃႈ ပဵၼ်မႃးလွင်ႈတႄႉယဝ်ႉၶႃႈ။ ၼၢင်းၵိၼ်ပူ သုတ်းယဝ်ႉၶႃႈ။ သင်ဝႃႈ ဢူၺ်းၵေႃႉၶဝ် ၵျိူၵ်ႈထွမ်ႇဢပုမ်ႇ ၸိူင်ႉၼႆၸိုင် ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ၶျွင်ႈပီႈတႄးၶႆႈပိုၼ်း ဢိၵ်ႇပႃးတင်း ၶျွတ်ႉသတႃႇရီႇၶႆႈပိုၼ်းၶႃႈ။